ပီႈၶမ်းသၢင်ၶၢဝ်ၶဵဝ် ပေႃးယဝ်ႉၼၢင်းၶႃႈတိုၼ်း ဢမ်ႇဢၢၼ်းသဵင်ႈတၢင်းလႆႈၼေႃႈ။ ပုပ်ႉပိပၢမ်ႇမႆႉသၢင်တႄႇၵၢင်ၵေႃႈ လႃႈၸိင်ႇဢွၼ်ႇယိင်းၼွင်ႉပႆႇၸႂ်ႈၵူၼ်းမေႃၶွင် ပႃႈၼၢင်းၶဝ်ၸွင်ႇႁႃၽိုၵ်း။ ငၢႆးၼင်ႈဢႅၵ်ႇတၢင်ႇႁၢင်ႈထိူၼ်ႇမိူင်း မိူၼ်ၸၢႆးဝၢႆးမုင်ႈတေႃႇပႃႇၵႆၸိုင် ၽိုၵ်းထိုင်ထႅင်ႈတူင်ႇၽိူင် ပီႈတေႃႇၼၢဝ်တေႃႇႁႂ်ႈပေႃးလႅဝ်ၼႆဢေႃႈ။ ၼႂ်းသမ်ႉၼင်ႇႁိုဝ် ၾိင်ႈၵဝ်ႇထုင်းၵဝ်ႇ ၽဝ်ႇႁိုင်ပူၼ်ႉမႃး ၼၼ်ႉၶိုၼ်းပုတ်းၶိုၼ်း သိုပ်ႇၸႂ်ႁႂ်ႈပေႃးၽႅဝ် ပၢၼ်လုၵ်ႈလၢၼ်ၸႃႉလိုၼ်း ႁႂ်ႈၶိုၼ်းသိုပ်ႇမေႃတႅၼ်း။ ပေႃးဢမ်ႇႁႂ်ႈမွတ်ႇဝွတ်ႈဝၢႆး ၵူႈယိင်းၵူႈၸၢႆး လူဝ်ႇမေႃၵူႈသႅၼ်းသႅၼ်း ၼႆလႄႈ ၼၢင်းၶႃႈမီးၶေႃႈၵႂၢမ်း သင်ႇထိုင်ပီႈလွၼ်ႉၼွင်ႉဢိူၺ်းၶဝ်ၼႆ။ ၼႂ်းသမ်ႉမၼ်းဢမ်ႇမိူၼ်ၼင်ႇ ယိူင်ႈၵုၼ်ႇၵႃႉတၢင်းၶၢႆ မီးမၢၵ်ႇငိုၼ်းယဝ်ႉ ႁႃသိုဝ်ႉႁႃလႅၵ်ႈ တိုၼ်းဢမ်ႇပိူင်ႈလႆႈလႃႈလႃႈ။ ၸွင်ႇဝႃႈလီသွၼ်လႄႈလီဝူၼ်ႉ ၸဵမ်ထဝ်ႈလႄႈၼုမ်ႇသူၸဝ်ႈႁဝ်းႁႃး ပႃးႁူၼၢင်းၶႃႈၸူမ်းၼႃႇ ပေႃးပီႈလႃႈၼွင်ႉတၢင်းၶဝ်ၼႆ ၸႂ်ႈၼႆဢေႃႈ။ ငိုၼ်း ႁွင်ႉငိုၼ်း ၵိုၼ်းဝႆႈၼႃႈ ငိုၼ်းၶမ်းမီးၵူႈပၢႆးမႆႉ ၽႂ်ၵႆႉၵေႃႈပဵၼ်ပုၼ်ႈမၼ်း ငိုၼ်းၼမ်တႃသမ်ႇပေႉ လႄႉလႂ်ၵေႃႈမျၢတ်ႈတိၵ်းတိၵ်း ငိုၼ်းၼမ်ၸင်ႇဢမ်ႇၽၢၼ် ၵၢၼ်ၼမ်ၸင်ႇဢမ်ႇၵွတ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶ သင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်းၵႃး ၵဵဝ်ႇၸႃႉ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉတႆး ထႆး 198 ၼႃႈၾဵတ်ႉပုၵ်ႉတႆး ၵူႈတီႈၵူႈတၢင်း ၸႃႇၵ ၸႅၵ်ႇမႅင်ႇ ၽႄသျႄးပၼ် ၼဵၵ်းတိတ်းတၢမ်း သိုပ်ႇထွမ်ႇယိၼ်းဢဝ် တီႈလုၵ်ႈလၢင်းလုၵ်ႈလၢၼ် ယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေႇလီၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇ ၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈယဝ်ႉၼႆၵေႃႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေႇလီ လႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မိူဝ်ႈၵွၼ်ႇ မၼ်းမီးၶုၼ်သၢမ်လေႃး ယူႇဝဵင်းၸဵင်းၸွင်ႇ သေမိူဝ်ႈၵႃႈ ပဵၼ်ပေႃႈၵႃႉ ၵေႃႈ တိုၵ်ႉႁၼ်ဝႆႉမီး လဝ်ႈမႆႉၵၢၼ်သၢမ်တႃႁႄႉဝႆႉ လဝ်ႈသၢမ်လေႃးလႄႈ ၼၢင်းဢူဝ်းပဵၼ်သွင်ၶႃ တၢင်းယႃႇၵဝ်ဢမ်ႇလွတ်ႈၸူဝ်ႈသုတ်းပၢၼ် ၼူၼ်းသဵင်တွင်းလွင်ႈ မေႃယူႇမိူင်းၵူၼ်း ၶဝ်မႅၼ်ႈသဵင်ႁွင်ႉယိၼ်း ၶေႃၶူမ်ၼႃႈ ၽၢၼ်ၸႂ်ၸွမ်းမိူဝ်ႈ လုၵ်ႈတွင်ႉလွၼ်ႉၼိူဝ် ၽၢၼ်ယၢၼ်ၵၼ်မိူဝ်းမီး ၼိူဝ်ၽႃႈတႂ်ႈလိၼ်။ ယၢမ်းလဵဝ် တေလႆႈၽၢတ်ႇယၢၼ်ၸႂ် မုင်ႈတူၺ်းတၢင်းဢႂ်မိုတ်ႈမေႃဝႆႉ ဢူဝ်ႈ ၸႂ်တၢင်းႁၵ်ႉၶဝ်ႁႃၵေႃႈမိူၼ်ၼၼ် ၵႂၢမ်းမႄႈသူသွၼ် တေလႆႈၸၢင်ႈယၢၼ် ၸွမ်းၸႂ်သူပီႈၸၢႆး လွင်ႈတၢင်းၶၢတ်ႇယၢၼ်ယဝ်ႉ ပွင်ႇၸႂ်ပီႈတၢင်းၼွင်ႉႁၵ်ႉၵၼ်ၵေႃႈ မိူၼ်ၵၼ်တင်းမႂ်း ၼူၵ်ႉတွင်ႉလွၼ်ႉၼိူဝ် ထွမ်ႇမႅၼ်ႈသဵင်ႁွင်ႉမႂ်း သင်ပေၶေႃၶူမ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 ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 0626499249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ် ထိုင်ပၢင်လႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈၶႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈၼေႃႈ။ ပွင်ႇၸႅင်ႈလႅင်းပၼ်လႆႈၶႃႈ။ ၶၢႆႉတီႈယူႇမႂ်ႇ ပေႃႈၸေးလေး ယူႇတီႈၼႆႈ တေၵႂႃႇပူႇၸေႃႇၶွင်တႄႉတႄႉ လႆႈတီႈလႂ်ဢေႃႈ။ ၵူဝ်ၺႃးၶွင်တူႉ ၵူဝ်ပိူၼ်ႈပႅတ်ႉပိူၼ်ႈလႅၼ်ၶႃႈ။ တွင်ႈထၢမ်ထိုင်ပၢင်ဢုပ်ႇဢူဝ်း လႆႈတီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ။ ဢမ်ႇၼၼ်ၵေႃႈ တေတူင်ႉတၵ်ႉတႅမ်ႈတၢင်ႇ တွင်ႈထၢမ်ဝႆႉတၢင်း ယူႇထုပ်ႉ ၾဵတ်ႉပုၵ်ႉၵေႃႈလႆႈ တၢင်းမႅတ်ႉသဵတ်ႉၸႃႇၵေႃႈလႆႈ တၢင်းလၢႆးၵေႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ တေၶတ်းၸႂ်ၵျိူဝ်းၸႃး တွပ်ႇပၼ် သပ်းလႅင်းၼႄပၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈၶႃႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ မဝ်ႇၵႃႈ ၵျိူဝ်းၸႃး ယိၼ်းလီႁူမ်ၸူမ်းႁပ်ႉတွၼ်ႈ ၸူမ်းၸွမ်း ၸိူဝ်ႉၸၢတ်ႈ လႆႈၸူၵ်ႈလႆႈလၢပ်ႈ လႆႈမၢၵ်ႈလႆႈမီး လႆႈလီသေဢွၼ်တွၼ်းသေၵဝ်ႇ ၵႂၢမ်းၸတႃႇဝႃႇသၼႃႇ ထိုၵ်ႇၵုသူဝ်ႇ ထိုၵ်ႇၵုသူဝ်ႇထိုင်ၸူၼ်လႄႈ ၶၢဝ်းၵေႃႈႁိုင် ထိုင်လႆႈပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႈယူႇတႃႇသေႇ ငဝ်ႈလိူၼ်ၵၢင် လိူၼ်ပၢႆလိူၼ် လိူၼ်မူၼ်းလိူၼ်လပ်း လိူၼ်သၢမ်ပၢတ်ႇႁႃႈပၢတ်ႇ ဢမ်ႇၵၢတ်ႇဢမ်ႇၵျႃႉ တႃႇတီႈတေလႆႈႁဵတ်းဢၢင်ႈသၢင်ႈပွင် ၵၢၼ်တီႈႁဝ်းၶႃႈ လႆႈၶုၵ်းၶူၼ်ႉဝူၼ်ႉ လႆႈၼႂ်းတၢင်းတီႈလီ လႆႈပႆၼႂ်းသဵၼ်ႈတၢင်းတီႈလီ လႆႈထၢပ်ႇလႆႈထႅင်ႈ လႆႈႁဵတ်းဢၢင်ႈသၢင်ႈပွင် တီႈပဵၼ်ၵုသူဝ်ႇၽွၼ်းလီသေလႄႈ ႁဵတ်းႁႂ်ႈၵႂၢမ်းၸတႃႇဝႃႇသၼႃႇ ဢမ်ႇမဝ်းဢမ်ႇမွင် တူၵ်းထွင်ႇယူႇဝၢၼ်ႈမိူင်းလႂ် ဢယွႆႇၵႃႈႁိုဝ် ၼႃႈၵၢၼ်လႂ်သေတႃႉၼႆၵေႃႈ ၵႃႇယ ဝၸီႇ မၼေႃးၵမ်ႇ မူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈလႆႈၽိတ်ႈပၢင်း ပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႈ လႆႈယူႇလီမၢၵ်ႈမီး ၼႃႈႁိူၼ်းတႃယေး ၼႃႈၵၢၼ်ၼႃႈငၢၼ်း ၶိုၼ်ႈယႂ်ႇတူဝ်ႈတွၼ်းၵၼ် မဝ်ႇၵႃႈ ၸိူဝ်ႉၸၢတ်ႈ မီးတၢင်းၵျိူဝ်းၸႃး ပထၼႃႇ လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈၵေႃႈ လႆႈသုၼ်ႇလႆႈလၢပ်ႈ လႆႈၸူၵ်ႈလႆႈလၢပ်ႈ လႆႈႁူဝ်ႁဵင် ပေႃႈၸေးလေး လႆႈႁူဝ်သွင်း လႆႈႁူဝ်သႅၼ် လႆႈႁူဝ်လၢၼ်ႉဢေႃႈ။ ၼမ်ဢေႇထၢၼ်ႇလႂ်သေတႃႉၼႆၵေႃႈ မေႃၶိုင်ပွင်ၶႃႈၼေႃႈ။ ပုၼ်ႈၼိုင်ႈၵေႃႈ ၽႄတႃႇဝုၼ်ႇပုၼ်ႈၽွၼ်း တေလႆႈသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ ၶႂ်ႈလူႇၵၢပ်ႈဢၢပ်ႈ ၶဝ်ႈသွမ်းၽၵ်းသွမ်း ၶဝ်ႈသွမ်း ၵဵဝ်ႇလူၺ်ႈလွင်ႈသွမ်းဝၼ်း ၶႂ်ႈလူႇသၢင်ႈၵၢၼ်း ၶႂ်ႈသၢင်ႈတႃႇၼ ၸႃႉၸိူဝ်းၼႆႉၶႃႈ ပဵၼ်ၽွၼ်းလီၽွၼ်းၵျႃႉ ႁဝ်းၵေႃႈၽႄဢဝ်ပုၼ်ႈၼိုင်ႈၶႃႈ။ ႁဝ်းလႆႈႁူဝ်ႁဵင်ၵေႃႈ ၽႄႁႄၸွႆႉ၊ ႁဝ်းလႆႈႁူဝ်သွင်းၵေႃႈ ၽႄသီႇႁႃႈၸွႆႉၼႄႇ ၸႃႉၸိူဝ်းၼႆႉၶႃႈ။ လႆႈႁူဝ်သႅၼ်ႁူဝ်လၢၼ်ႉ ႁဝ်းၵေႃႈဢမ်ႇၸႂ်ႈဝႃႈ တေႃႉလူႇပႅတ်ႈတင်းသဵင်ႈၵေႃႈဢမ်ႇၸႂ်ႈ။ ႁဝ်းလူဝ်ႇမေႃသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇႁဝ်း ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တေလႆႈၸႂ်ႉၸၢမ်ႇႁပ်ႉၶၢမ်ႇ ယူႇလူၺ်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး၊ ၽူဝ်ယူႇလူၺ်ႈမေး မေးယူႇလူၺ်ႈၽူဝ်၊ ပေႃႈမႄႈလႆႈယူႇလူၺ်ႈလုၵ်ႈလၢင်း လုၵ်ႈလၢင်းလႆႈယူႇလူၺ်ႈပေႃႈမႄႈ၊ လုၵ်ႈလၢင်းမီးၸွင်ႈၽိူၵ်ႇထီးငမ်း ၵုင်ႇမုၼ်ၶွင်ပေႃႈမႄႈ လႆႈမုင်းငမ်းပၼ်လုၵ်ႈလၢၼ် ဢမ်ႇႁႂ်ႈတူၵ်းတၢင်းယၢတ်ႇၵိၼ်း ဢမ်ႇႁႂ်ႈၼႃႈလဵၵ်ႉတႃလဵၵ်ႉ ဢမ်ႇႁႂ်ႈလုၵ်ႈလၢင်းလႆႈၽၢၼ်ပေႃႈၽၢၼ်မႄႈ။ ၵၢၼ်သိုပ်ႇၵုသူဝ်ႇၵဝ်ႇ ပဵၼ်ပုၼ်ႈၽွၼ်းလီ တေႃႇၵုသူဝ်ႇမႂ်ႇပႃး။ ၵဵဝ်ႇၸႃႇတႃႇဝုၼ်ႇပုၼ်ႈၽွၼ်း ဢၼ်လႂ်လီၵိၼ်လီၼုင်ႈလီဝႆ ၼႂ်းၵႄႈၵၢင် ၼႃႈႁိူၼ်းၽႂ်ၼႃႈႁိူၼ်းမၼ်း ႁဝ်းၵေႃႈလူဝ်ႇႁူႉၸၵ်းၸႂ်ႉၸၢႆႇၼႂ်းႁိူၼ်း။ လုၵ်ႈလၢင်းဢမ်ႇလႆႈႁဵၼ်းလိၵ်ႈႁဵၼ်းလၢႆး၊ လုၵ်ႈလၢင်းဢမ်ႇလႆႈၵိၼ်လႆႈၼုင်ႈလႆႈဝႆ၊ လုၵ်ႈလၢင်းဢမ်ႇလႆႈၵႂႃႇဢမ်ႇလႆႈပႆ။ ဢၼ်ၼႆႉၵေႃႈ လူဝ်ႇမေႃၶိုင်ပွင်၊ ဢမ်ႇဝႃႈလႆႈမႃးၵႃႈႁိုဝ်ၵေႃႈယဝ်ႉ ဢလူဝ်း လႄႇမူၼ်ႈလႄႇပျေႃႇ ၵိၼ်မူၼ်ႈၵိၼ်ပျေႃႇ ႁူဝ်ႁုၼ်ႉႁႃႈ ပႅတ်ႈလၢႆၵႂႃႇပဵၼ်ဝၼ်းဝၼ်း ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈၼေႃႈ။ ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ်ၶႃႈ။ ပုၼ်ႈတီႈသၢမ်ၵေႃႈ ဢယေးယႂ်ႇဢေႃႈ၊ လူဝ်ႇႁူႉၸၵ်းၽႄမႅင်ႇၵဵပ်းဝႆႉၼေႃႈ၊ ၵဵပ်းပဵၼ်ငိုၼ်းၼႆႉ ၵဵပ်းပဵၼ်ၶမ်းၼႆႉ။ ဢူဝ်း ၵဵပ်းပဵၼ်ၶမ်းယဝ်ႉ ႁဝ်းတၢၼ်ႇလီသိုဝ်ႉတီႈလိၼ် ႁဵတ်းႁိူၼ်းႁဵတ်းယေး ၵေႃႇတင်ႈပုၵ်းတင်ႈတၢင်းမၼ်ႈၵိုမ်းဝႆႉပၼ်လုၵ်ႈလၢင်းၶႃႈ။ ၼင်ႇႁိုဝ်လုၵ်ႈလၢင်းႁဝ်း တေမီးတီႈယူႇတီႈၵွၼ်း တီႈၼွၼ်းတီႈယူႇ။ ပၢၼ်ၵူၼ်းႁဝ်း မီးၵူႈၵေႃႉႁႂ်ႈမီးၵွၼ်း၊ မီးတီႈၼွၼ်းၵေႃႈ ႁႂ်ႈမီးဢုၵ်ႉၸႃႇပိၵ်ႉၸေး။ ၶဝ်တၢၼ်ႇမီးၽူဝ် ၶဝ်တၢၼ်ႇမီးမေး ဢုၵ်ႉၸႃႇပိၵ်ႉၸေး ႁႂ်ႈလုၵ်ႈလၢင်းႁဝ်း ယႃႇပေလႆႈၼႃလဵၵ်ႉတႃလဵၵ်ႉ ယႃႇပေလႆႈၸႂ်လဵၵ်ႉၶေႃးၶူမ်။ ႁဝ်းၵေႃႈလူဝ်ႇမေႃႁွမ်သိမ်းၶႃႈ။ ၶမ်းၵေႃႈသိုဝ်ႉၶမ်းတႄႉတႄႉ ႁွမ်ငိုၼ်းၵေႃႈ ငိုၼ်းတီႈပိူၼ်ႈႁုပ်ႈသိမ်းဢမ်ႇလႆႈ ႁႂ်ႈပဵၼ်ငိုၼ်းတႄႉတႄႉ၊ ၶမ်းၵေႃႈၶမ်းတႄႉတႄႉ ႁႂ်ႈပိူၼ်ႈဢမႃႉၶၢမ်ႇပၼ်ဝႃႈ ၼမ်ႉၶမ်းမၼ်းၵႃႈႁိုဝ်။ ႁႂ်ႈပိူၼ်ႈဢွၵ်ႇၸရၢင်းဝႆႉပၼ်ပႃး သိုဝ်ႉတီႈသႅင်ႇလႂ် သိုဝ်ႉဝၼ်းလႂ် ၸႃႉၸိူဝ်းၼႆႉၶႃႈၼေႃႈ။ ၼမ်ႉၼၵ်းမၼ်းလၢႆၵျၢပ်ႈ ပဵၼ်မူးပဵၼ်ပႄးၼႄႇ ပဵၼ်ၵျၢပ်ႈပဵၼ်ၶႂၢႆး ပဵၼ်မၢတ်ႈပဵၼ်မူးၼႄႇ ၸႃႉၸိူဝ်းၼႆႉၶႃႈ။ ႁဝ်းၵေႃႈလူဝ်ႇလၵ်းလႅမ်ၵၼ်ၼေႃႈ။ ဢမ်ႇၸႂ်ႈဝႃႈ ၵႂႃႇသိုဝ်ႉၺႃးၶမ်းတူႉ ၵႂႃႇသိုဝ်ႉၺႃးတီႈလိၼ်တီႈလဵဝ်ၵူၺ်း ဢလူဝ်း ၸဝ်ႈၶွင်မၼ်းမီးပဵၼ်ပၢၵ်ႇပဵၼ်ႁဵင် ၼင်ႇၼၼ်ဢမ်ႇၸႂ်ႈ။ ယႃႇပေၵိုင်ႉၵၢင်ႉ ၵလိူတ်ႈၵလၢတ်ႈၼေႃႈ။ မွင်ၵေႃႈ တၢင်းလႅတ်းသႅဝ်း လွၵ်းလၢႆးလွၵ်းလဵၼ်ႈ တၼ်းပိူၼ်ႈၵေႃႈ ၺႃးပိူၼ်ႈပႅတ်ႉပိူၼ်ႈလႅၼ် ႁဵတ်းႁႂ်ႈဝႃႇသၼႃႇၼၼ်ႉ ဢမ်ႇလႆႈၸႂ်ႉၸၢမ်း ႁပ်ႉၶၢမ်ႇဢဝ်ငိုၼ်းၶမ်း ပႅၵ်ႉသမ်ႉဝႃႈ ဝႃႇသၼႃႇၼၼ်ႉ လႆႈထုၵ်ႇ လႆႈပုၵ်ႈၸေႃႇၵူဝ်းၵႂႆႇယဝ်ႉ လႆႈႁၼ်ငိုၼ်းၶမ်း ပဵၼ်ငိုၼ်းႁဵင်ငိုၼ်းသွင် ငိုၼ်းသႅၼ်ငိုၼ်းလၢၼ်ႉယဝ်ႉ။ ၵမ်းလိုၼ်းသုတ်းမႃး ၺႃးၵူၼ်းမိူၵ်ႈၵူၼ်းလိူင်ႇ မႃးလႅၼ်ဢဝ်ၵေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ လွၵ်းလၢႆးလွၵ်းလဵၼ်ႈ ၸႃႉၸိူဝ်းၼႆႉ ယႃႇပေလိုမ်းၶႃႈ။ ၽွင်းယၢမ်းႁဝ်းလႆႈမႃးယဝ်ႉၼႆၵေႃႈ ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိူမ်လူင် တေႃႇတၢင်းပဵၼ်ယူႇလႄႈ လိူၼ်လွင်ႈမႃး လိူၼ်လပ်းမႃး ႁဝ်းၵေႃႈ ၵဵဝ်ႇၸႃး ၶတ်းသီသုၵ်ႈသူၺ်ႇ လၢင်ႉၵၢမ်ႇ ၸတႃႇဝႃႇသၼႃႇတူဝ်ႁဝ်းဝႃႈ ႁဝ်းလႆႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်း ပုၼ်ႈၽွၼ်းၵၢမ်ႇ ၸတႃႇဝႃႇသၼႃႇႁဝ်း ပိုတ်ႇၽုၺ်ႇ လႆႈႁပ်ႉဢဝ် ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး လႆႈမီးဢုၵ်ႉၸႃႇပိၵ်ႉၸေး ငိုၼ်းၶမ်းၼမ်လိူင်ႇယဝ်ႉ လိူၼ်လပ်းမႃးၵေႃႈ ယႃႇပေလိုမ်းၶႃႈ။ ၶတ်းၸႂ် ၶတ်းသီသုၵ်ႈသူၺ်ႇ လၢင်ႉၵၢမ်ႇ ၸတႃႇဝႃႇသၼႃႇႁဝ်း ၼင်ႇႁိုဝ်မၼ်းတေဢမ်ႇဝဝ်းတေဢမ်ႇမွင်ၶႃႈ။ ႁဝ်းၶိုင်ပွင်လွင်ႈလႂ် ႁဝ်းႁဵတ်းမႃးႁႃလႆႈ လႆႈၸႂ်ႉလႆႈၸၢမ်ႇ ႁပ်ႉၶၢမ်ႇၽွၼ်းလီၸွမ်းၵၼ် ၵွပ်ႈပိူဝ်ႈမိူဝ်ႈတုၵ်ႉၶၵေႃႈ တုၵ်ႉၶႁူမ်ႈၶီယဝ်ႉ မိူဝ်ႈမီးၵေႃႈ ႁႂ်ႈလႆႈႁူမ်ႈၸၢမ်ႇ ႁႂ်ႈလႆႈႁပ်ႉၶၢမ်ႇၽွၼ်းလီၸွမ်းၵၼ်။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႈၼႃႇ။ လိူၼ်လပ်းၼႆႉ ႁႂ်ႈလႆႈၵူဝ်းၵႂႆႇတႆႈပႅတ်ႈၵၼ် ၸိူဝ်ႉၸႃႉလႆႈၸူၵ်ႈလႆႈလၢပ်ႈၵၼ်ၵေႃႈယဝ်ႉ ၸိူဝ်ႉၸႃႉမၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ၵႃႈဢွင်ႇၶၢႆမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်း ပုၼ်ႈၽွၼ်းၵုင်ႇၵူၼ်းမုၼ်ငဝ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈမျႃႉလႆႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈမိုၼ်းတႃႁၼ်တၢင်းၶိုၼ်ႈယႂ်ႇမၢၵ်ႈမီးၵေႃႈ ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိူမ်လူင် ၸိူဝ်ႉၸႃႉတိုၵ်ႉလႆႈမႃးထွမ်ႇယိၼ်းသေလႄႈ ဢလူဝ်း မိူဝ်ႈလႂ်ႁဝ်းတေၶိုၼ်ႈယႂ်ႇလႃႇ ပွတ်ႇၸေႇတီႇၵေႃႈ ယႃႇပေၵိုင်ႉၵၢင်ႉၶႃႈ။ ၶတ်းၸႂ်ၵဵဝ်ႇၸႃးထွမ်ႇ ၵူႈမိူဝ်ႈၵူႈဝၼ်း ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ သူးတွင်းတိူင်ႇႁႂ်ႈႁဝ်းၶႃႈ ၵၢမ်ႇၸတႃႇဝႃႇသၼႃႇ လႆႈႁူပ်ႉလႆႈထူပ်းလႆႈထုၵ်ႇ လႆႈပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂႆႇတႆႈ ဢၵျူဝ်းၼမ်တွၼ်း ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ်ဝၼ်းႁူဝ်ၶဝ်ႈ တႃႇတီႈတေတေႃႇငိုၼ်း ၽၢၵ်ႇဝႆႉၼႂ်းပၢၼ်ႇငိုၼ်း မွင်ၵေႃႉတေဢဝ်ထႅင်ႈမၢတ်ႈ တေဢဝ်ၵျၢပ်ႈၶႂၢႆး တေဢဝ်သွင်ၵျၢပ်ႈ ၸႃႉၸိူဝ်းၼႆႉၶႃႈ။ ပႂ်ႉထႃႈဝၼ်းႁူဝ်ၶဝ်ႈၵေႃႈ တေပဵၼ်ဝၼ်း ပုတ်ႉတႁူးၶႃႈ ဝၼ်းပုတ်ႉတီႈ 3 ဝၼ်းမိူဝ်ႈၽုၵ်ႈၼေႃႈ လိူၼ် 7 လွင်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၼမ်ႉ တူၵ်းတၢင်းယၢပ်ႇၵိၼ်း ပုတ်ႉတႁူး ဝၼ်းပုတ်ႉတီႈ 10 လိူၼ် 7 လွင်ႈ 10 ၶမ်ႈ ဢၼ်ၼႆႉပဵၼ်ဝၼ်းႁူဝ်ၶဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 7 လွင်ႈ တေမီးပုတ်ႉတႁူး ဝၼ်းပုတ်ႉတီႈ 3 ဝၼ်းမိူဝ်ႈၽုၵ်ႈၶႃႈ လိူၼ် 7 လွင်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၼမ်ႉ တူၵ်းတၢင်းယၢပ်ႇၵိၼ်း ၵျႃႇသပတေး ဝၼ်းၽတ်းတီႈ 4 လိူၼ် 7 လွင်ႈ 4 ၶမ်ႈ သွၵ်ႉၵျႃႇ ဝၼ်းသုၵ်းတီႈ 5 လိူၼ် 7 လွင်ႈ 5 ၶမ်ႈ ၸၼေႇ ဝၼ်းသဝ်တီႈ 6 လိူၼ် 7 လွင်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီပၼ် ဝၼ်းၵျႃႉႁူၵ်းပၼ်ၶိုၼ်ႈ။ ဝၼ်းဢင်ႇၵႃႇ ဝၼ်းၵၢၼ်းတီႈ 9 လိူၼ် 7 လွင်ႈ 9 ၶမ်ႈ ပုတ်ႉတႁူး ဝၼ်းပုတ်ႉတီႈ 10 လိူၼ် 7 လွင်ႈ 10 ၶမ်ႈ ၵျႃႇသပတေး ဝၼ်းၽတ်းတီႈ 11 လိူၼ် 7 လွင်ႈ 11 ၶမ်ႈ ပိၼ်ႇလွင်ႈႁၢႆႉပိၼ်ႇလွင်ႈလီ သွၵ်ႉၵျႃႇ ဝၼ်းသုၵ်းတီႈ 12 လိူၼ် 7 လွင်ႈ 12 ၶမ်ႈ ယဝ်ႉၵေႃႈ လိူၼ် 7 တေၵႂႃႇလပ်း လိူၼ် 7 ပဵၼ်လိူၼ်ၵိၵ်ႉ ပေႃးလပ်းတေလပ်းၵူပ်ႉ တေလပ်းႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 14 လိူၼ် 7 လွင်ႈ 14 ၶမ်ႈ လပ်းၵူပ်ႉ လပ်း 14 ၶမ်ႈ ဝၼ်းလိူၼ်လပ်း တႃႇတီႈတေတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅၵ်ႇၵၼ်လႄႈ ၸိူဝ်းၸႃႉ ၽူႈမီးၼမ်ႉၵမ်ႇ ၸတႃႇဝႃႇသၼႃႇ ဢုၼ်ႇပိူဝ်ႉၵေႃႈယဝ်ႉ ပဵၼ်ပီမႃႉၶမ်ႈ ဝၼ်းမႃႉၶမ်ႈ ၽူႈမီးၼမ်ႉၵမ်ႇ ဢုၼ်ႇပိူဝ်ႉၵေႃႈယဝ်ႉ ၸိူဝ်းၸႃႉ ၵမ်ႇၸတႃႇဝႃႇသၼႃႇ တိုၵ်ႉႁိူဝ်ႈႁိူင်းပိူင်းသႂ် တိုၵ်ႉလႆႈၸႂ်ႉၸၢမ်ႇ ယူႇလူၺ်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်လႆႈယူႇလူၺ်ႈမေး မေးလႆႈယူႇလူၺ်ႈၽူဝ် ၼင်ႇႁိုဝ်တၢင်းၵူဝ်တေယၢၼ် တၢင်းၽၢၼ်ၼၼ်ႉ တေဢမ်ႇမႃးၸမ် တၢင်းၵျၢင်ႉၵမ်မၼ်းၸိုဝ်ႈၸႂ်ႈ ႁဵတ်းယူႇတႃႇသေႇ ၵျၢမ်ႇယူႇတႃႇသေႇ ငဝ်ႈလိူၼ်ၵၢင်လိူၼ်ပၢႆလိူၼ် ဢမ်ႇလႆႈႁဵတ်းႁဵတ်းၵိုတ်းၵိုတ်းၼေႃႈ။ ၼင်ႇႁိုဝ်တၢင်းတီႈပဵၼ်ဢၵုသူဝ်ႇဢပျတ်ႈ ၽီဢမ်ႇလီ ၵူၼ်းဢမ်ႇလီ တီႈၵျၢမ်ႇလီႁင်းႁဝ်း တေဢမ်ႇၸွမ်းၶိုတ်းႁဝ်း လိူၼ်လပ်းမႃး ပိူၼ်ႈၵေႃႈ လႄႇၵၼ်ၵူဝ်းၵွႆႇတႆႈပႅတ်ႈယူႇတႃႇသေႇ ၵွပ်ႈပိူဝ်ႈဝႃႈ ႁဝ်းတႃႇတီႈတေတႆႈဢဝ်ၶိုၼ်းၵေႃႈ ပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 15 လိူၼ် 8 မႂ်ႇပထမ မႂ်ႇၶိုၼ်ႈ 1 ၶမ်ႈ ပီၼႆႉ လိူၼ် 8 2 ႁူၺ်ႇ တုတိယဝႃႇ ၶဝ်ႈဝႃႇ လိူၼ် 8 မူၼ်း ႁူၺ်ႇတီႈ 2 ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဝၼ်းတၼင်းလႃႇ ဝၼ်းၸၼ် တီႈ 15 တေပဵၼ်လိူၼ် 8 ပထမ မႂ်ႇၶိုၼ်ႈ 1 ၶမ်ႈ ဝၼ်းၼၼ်ႉ ႁဝ်းၸင်ႇၵွႆႈတႆႈဢဝ်ၶိုၼ်း။ ဝၼ်းတႆႈပႅတ်ႈ ပဵၼ်ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ ၸိူဝ်းၸႃႉယူႇယၢၼ်ၵႆၵေႃႈ ၼႅတ်ႈၵႂႃႇၽိတ်ႈပၢင်း ပူႇၸေႃႇမႃးဝႆႉ ၵူဝ်ဢမ်ႇတၼ်းၶိုတ်းပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တေလဵင်ႉၸဝ်ႈတီႈၸဝ်ႈတၢင်း လဵင်ႉလႆႈၶႃႈ လဵင်ႉၶွင်လိပ်းၶွင်ၶဵဝ်လႆႈ ၵျႃႇသပတေး ဝၼ်းၽတ်း တီႈ 4 သွၵ်ႉၵျႃႇ ဝၼ်းသုၵ်း တီႈ 5 ၸၼေႇ ဝၼ်းသဝ် တီႈ 6 ဢၢင်ႇၵႃႇ ဝၼ်းၵၢၼ်း တီႈ 9 ၵျႃႇသပတေး ဝၼ်းၽတ်း တီႈ 11 သွၵ်ႉၵျႃႇ ဝၼ်းသုၵ်း တီႈ 12 ၸႃႉၸိူဝ်းၼႆႉ လဵင်ႉၸဝ်ႈတီႈၸဝ်ႈတၢင်း ၶွင်လိပ်းၶွင်ၶဵဝ် လႆႈလီၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၸိူဝ်းၸႃႉ ပီႈၼွင်ႉႁဝ်းၶႃႈ ထၢင်ႇသဝ်းယူႇဝဵင်းၵဵင်းမႆႇ တႃႇႁဝ်းတေလႆႈထူပ်းထိုၵ်ႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈလႂ်ပၢတ်ႈလႂ်ၵေႃႈယဝ်ႉ ၼင်ႇႁိုဝ်တၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈလႂ်ပၢတ်ႈလႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တႃႇႁဝ်းၶႃႈ တေလႆႈၽိတ်ႈပၢင်းမႃး ၵူဝ်းၵွႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ႁႂ်ႈၵၢမ်ႇၸႃႇတႃႇ တၢင်းၽူဝ်တၢင်းမေး ဢုၵ်ႉၸႃႇပိၵ်ႉၸေး ႁိူၼ်းယေးႁဝ်း မၼ်းမူတ်းမၼ်းသႂ် မၼ်းၸႅတ်ႈမၼ်းၸၢင်ႇ မၼ်းလႅင်းပၢင်ႇ ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ။ တီႈၵျွင်းပူႇၸေႃႇလႆႈ တီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈၵႂႃႇလိူၵ်ႈယွႆႈတူၺ်းဢဝ်ၶႃႈ။ ၸိူဝ်းၸႃႉတေလူႇသၢင်ႈၵၢၼ်း ၶဝ်ႈဝႃႇ သၢင်ႈၵၢၼ်းၵမ်ဝႃႇ ၵႂႃႇလႆႈၶႃႈ တီႈဝဵင်းၵုမ်ၵၢမ် ၶိုင်ပွင်ပၼ်ယဝ်ႉၼေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်တႄႉတႄႉ မီးႁႂ်ႈပူႇၸေႃႇၵူဝ်းၵွႆႇ တီႈလဵဝ်ၶႃႈ။ တီႈဢၼ်ၼႆႉၶႃႈ မႃးလႆႈသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆႈသမုၼ်ၽႆး ပူႇၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉပႃႇသၢင်း မႃးၼႂ်းဝဵင်းၸဝ်ႈမႄႈၶၼႃႇ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း မႃးပူႇၸေႃႇတီႈမႄႈဝၢင်းၶႃႈ။ တီႈႁိူၼ်းပေႃႈၼွႆႉပၼ်ႇ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶၼႃႇ တီႈၵဝ်ႇ တီႈယၢမ်ႈဢဝ်ၵႂႃႇဝႆႉ တီႈသႅင်ႇၵႃႇၽီႇ တီႈၵျွင်းၸွမ်တွင်း ဢမ်ႇလႆႈဢဝ်ၵႂႃႇဝႆႉပၼ်ယဝ်ႉ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ႁႂ်ႈႁဝ်းၵႂႃႇပူႇၸေႃႇတီႈမႂ်ႇၵေႃႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ် ၼႃႈၵျွင်းဝတ်ႉၶႂၢင်ပဝ်ႇ ၼိူဝ်ႁိမ်းသုမ်ႉၽၵ်းတူဝၢၼ်ႈ တီႈသႅင်ႇၶၢႆၶူဝ်းၵုၼ်ႇ ငဝ်းမၢၵ်ႇမူင်ႈၼၼ်ႉၶႃႈ။ ၵႂႃႇထိုင်ၼႃႈၵျွင်းဝတ်ႉၶႂၢင်ပဝ်ႇ ပေႃးဢမ်ႇႁူႉဝႃႈ သႅင်ႇလၢၼ်ႉသီတႃၽွၼ်း ယူႇတီႈလႂ် တွင်ႈထၢမ်ပိူၼ်ႈၶႃႈ။ သႅင်ႇမႄႈတိမ် သႅင်ႇလႂ်ၶႃႈ ပိူၼ်ႈတေလၢတ်ႈၼႄပၼ်ၼေႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄးယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပူႇၸေႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ပူႇၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးထိုင်ၽွင်းယၢမ်း ဝၢႆးသေဝၼ်းဝိသႃၶႃႇ ပူႇၸေႃႇ ပီလႂ်ပဵၼ်ပထမဝႃႇ လိူၼ်ပႅတ်ႇႁူၺ်ႇလဵဝ်ၵေႃႈ ဝိသႃႇၶႃႇ ပုၵ်ႈၸေႃႇၶုၵူၼ်း ဝူၼ်ႉထိုင်ၵုင်ႇၵုၼ်း မုၼ်ငဝ်း ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ဝၼ်းတီႈၸဝ်ႈႁဝ်းၶႃႈ မႃးတေသၼ်ထေႇ ၵိူတ်ႇဢွၵ်ႇတွင်ႉမႄႈ ၼႂ်းမိူင်းၵူၼ်း ၼႂ်းလူၵ်ႈလေႃးၵႃႉ ဝၼ်းတီႈၸဝ်ႈႁဝ်းၶႃႈ ပဵၼ်ၽွၼ်းလီၽွၼ်းၵျႃႉ ဢွၵ်ႇၶုၵူၼ်း ဝူၼ်ႉၵေႃႇတင်ႈ ပုတ်ႉထသႃႇသၼႃႇ လႆႈဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ဝၼ်းတီႈၸဝ်ႈႁဝ်းၶႃႈ ၵေႃႇတင်ႈ ပုၵ်ႉတင်ႈ ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး မီးၽြႃး တြႃး သင်ႇၶႃႇယဝ်ႉ ထိုင်ၽွင်းယၢမ်းၸဝ်ႈႁဝ်း လွၼ်ႇၵျႂႃႉၶိုၼ်ႈမိူင်းၶမ်း မႃႇၼိၵ်ႈပၢၼ်ႇၵႂႃႇ ၸဝ်ႈႁဝ်းၵေႃႈတေလႆႈၺႃး ဝၼ်းဝိသႃႇၶႃႇပုၵ်ႈၸေႃႇ ဝၼ်းၵိူတ်ႇ ဝၼ်းဢွင်ႇ ဝၼ်းလွၼ်ႇၶွင် ပုတ်ႉထၵေႃးတမ ၽြႃးပဵၼ်ၸဝ်ႈ တေလႆႈပဵၼ်လိူၼ်ႁူၵ်းမူၼ်း ပေႃးပဵၼ်ပထမဝႃႇ ပီႈၼွင်ႉႁဝ်းၶႃႈ။ ပေႃးပဵၼ်တုတိယဝႃႇ လိူၼ်ပႅတ်ႇသွင်ႁူၺ်ႇ လိူၼ်ပႅတ်ႇပီဝႃႇထၢပ်ႈၼႆၵေႃႈ ၶဝ်ႈဝႃႇလိူၼ်ပႅတ်ႇမူၼ်း ႁူၺ်ႇတီႈသွင်ၼႆၵေႃႈ တၵ်းတေလႆႈမႃးပဵၼ် လိူၼ်ၸဵတ်းမူၼ်း မိူၼ်ၼင်ႇလိူၼ်ၸဵတ်းမူၼ်း ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 31 ပူၼ်ႉမႃးၼႆႉၶႃႈ ဝၼ်းဝိသႃႇၶႃႇပုၵ်ႈၸေႃႇ တေလႆႈႁဵတ်းၵၢၼ်လီ ၵွင်းမူးၵုသူဝ်ႇၵၼ်လႄႈ ပေႃးၸိူင်ႉၼင်ႇၼၼ် ပေႃးၽွင်းယၢမ်းလိူၼ်လွင်ႈမႃး ပေႃးပဵၼ်လိူၼ်ၸဵတ်းလွင်ႈ 8 ၶမ်ႈၵေႃႈယဝ်ႉ လိူၼ်ႁူၵ်းလွင်ႈ 8 ၶမ်ႈၵေႃႈယဝ်ႉ ပေႃးပဵၼ်ပထမဝႃႇၵေႃႈ တေပဵၼ်လိူၼ်ႁူၵ်းလွင်ႈ 8 ၶမ်ႈ ပေႃးပဵၼ်တုတိယဝႃႇၵေႃႈ တေပဵၼ်လိူၼ်ၸဵတ်းလွင်ႈ 8 ၶမ်ႈၼၼ်ႉ ပိူၼ်ႈႁွင်ႉဝႃႈ တေပဵၼ်ဝၼ်းဢတ်ႉထမိပုၵ်ႈၸေႃႇ။ ဢတ်ႉထမိပုၵ်ႈၸေႃႇၵေႃႈ ပွင်ႇဝႃႈ ပဵၼ်ဝၼ်းတီႈသၢင်းၵျူဝ်ႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ တႃႇဝုၼ်ႇပုၼ်ႈၽွၼ်း ၸဝ်ႈႁဝ်းလွၼ်ႇၵႂႃႇ မိူဝ်ႈလိူၼ်မူၼ်းၼေႃႈလူး ဝၼ်းဝိသႃႇၶႃႇပုၵ်ႈၸေႃႇသေလႄႈ ပိူၼ်ႈၵေႃႈလႆႈႁဵတ်းၵၢၼ်လီ ၵွင်းမူးၵုသူဝ်ႇ လူႇၵၢပ်ႈဢၢပ်ႈတေႃႇၶၢပ်ႈႁၢင်ႈ ပုတ်ႉထၵေႃးတမ ၽြႃးပဵၼ်ၸဝ်ႈယဝ်ႉ ပိူၼ်ႈဢဝ်ဝႆႉယူႇၽွင်းယၢမ်း 7 ၶိုၼ်းလႄႈ မႃးသၢင်းၵျူဝ်ႇ ၼႂ်းဝၼ်းတီႈ 8 ၵေႃႈ လိူၼ်လွင်ႈ 8 ၶမ်ႈ မိူၼ်ၼင်ႇပီၼႆႉၵေႃႈ တေၵႂႃႇၺႃး ၼႂ်းဝၼ်းတီႈ 8 တီႈတေထိုင်ၼႆႉၶႃႈ ပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 8 လိူၼ်ၸဵတ်းလွင်ႈ 8 ၶမ်ႈ တေပဵၼ်ဝၼ်းဢတ်ႉထမိပုၵ်ႈၸေႃႇ ပီႈၼွင်ႉႁဝ်းၶႃႈ ပုၵ်ႈၸေႃႇဢဝ်ၵုင်ႇၵုၼ်း မုၼ်ငဝ်း ပုတ်ႉထၵေႃးတမ ၽြႃးပဵၼ်ၸဝ်ႈ တီႈၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇသေလႄႈ ပိူၼ်ႈမႃးသၢင်းၵျူဝ်ႇ တီႈမိူင်းၵုသိၼႃႇရႃႇ ၼႂ်းမိူင်းၵလႃးပုၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းသပ်းလႅင်းၼႄပၼ် ၽိုၼ်ၽၢဝ်ႇၼႄပၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈတွင်ႈထၢမ်ၵၼ်ၶဝ်ႈမႃး မၢင်ၵေႃႉပွင်ႇဝႃႈ ၵေႃႈဢမ်ႇပႆႇပွင်ႇၸႂ် ၽြႃးပဵၼ်ၸဝ်ႈလွၼ်ႇၼေႃႈ ပိူၼ်ႈသၢင်းၵျူဝ်ႇဝၼ်းႁၢင်ႈၼၼ်ႉ ပေႃးၸေးလေး ပိူၼ်ႈဢဝ်ဝႆႉလၢႆၶိုၼ်းလၢႆဝၼ်းၶႃႈၼႃႇၼေႃႈ။ သပ်းလႅင်းၼႄပၼ်ၼင်ႇၼႆ ပွင်ႇၸႂ်ယဝ်ႉၼေႃႈ။ ပီႈၼွင်ႉဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႆႇ လၢႆတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႈၸေႃႇၵူဝ်းၵႆႇ လၢႆတီႈဢၼ်ၼႆႉၶႃႈ ႁိူၼ်းသီသဝႆႇ ၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈၽႃ ႁူၺ်ႈၽႃ ပီႈၼွင်ႉၵွင်းမူးမိူင်း မႃးတီႈႁူၺ်ႈၽႃၶႃႈ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ ၵပ်းသိုပ်ႇတွႆႇသၢႆမၢႆၽူင်း ၶိၼ်းၵၼ်လႆႈ တီႈမၢႆၽူင်း ၼွင်ႉယိင်းသၢဝ်ၶမ်းၽူင်းၵေႃႈလႆႈ ပီႈၼွင်ႉတၢင်းႁူၺ်ႈၽႃ ဝၢၼ်ႈရၵ်ႉထႆး မွၵ်ႇၸမ်ပေႇၼေႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵွင်းမူးမိူင်း မႃးၼႂ်းဝဵင်းပၢင်မၢၵ်ႇၽႃၵေႃႈလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းၺႃး ပဵၼ်ဝၼ်းဢင်ႇၵႃႇ ဝၼ်းၵၢၼ်းတီႈ 2 ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ်ၸဵတ်းလွင်ႈ 2 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ လိူၼ်ၸဵတ်း ပဵၼ်လိူၼ်မႃႉၶၢမ်ႇၵူၼ်းလုၵ်ႈ ဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တီႈၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး တၼင်းၼူၺ်ႇ တၼင်းလႃႇ ၵူၺ်းၼႃႇ ပေႃးဝၼ်းပႅတ်ႇလိူၼ်လႂ်ၵေႃႈယဝ်ႉ ၵႂႃႇသိုဝ်ႉတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ ၶၢဝ်းၵူၼ်းတၼင်းၼူၺ်ႇ တၼင်းလႃႇ တီႈတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၼႂ်းလိူၼ်ၸဵတ်း ၸွင်ႇလႆႈ လီၵူဝ်းၵႆႇတႆႈၼႃႇ ယႃႇပေလႆႈၵၢတ်ႇလႆႈၵျႃႉ တႃႇတေႁႂ်ႈၵၢမ်ႇၸတႃႇဝႃႇသၼႃႇ တေဢမ်ႇဝဝ်းတေဢမ်ႇမွင် တူၵ်းထွင်ယူႇၼႂ်းဢယွႆႇ ဢႃႇယုဢသၢၵ်ႈၵႃႈႁိုဝ်သေတႃႉၼႆၵေႃႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ တေႁိူင်းပိူင်းသႂ် ၸႂ်ၼင်ႇႁိုဝ်တေၸႅတ်ႈၸၢင်ႈ တၢင်းလႅင်းပၢင်ႇ တီႈႁဝ်းၶႃႈလႆႈၵူဝ်းၵႆႇမႃးတႆႈ ဢၵျူဝ်းၼမ်တွၼ်း တၵ်းတေလႆႈ မဵဝ်းၼိုင်ႈၵေႃႈမဵဝ်းၼိုင်ႈ ပဵၼ်ၼင်ႇၼႆၶႃႈ။ ဝၼ်းဢင်ႇၵႃႇ ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်ႁႂ်ႈသိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပိူၼ်ႈလႄႇၵၼ်ၶႃႈ။ ဢမ်ႇၸႂ်ႈၶေႃႈႁၢမ်ႈသေ ၶႂ်ႈၸၢမ်းၵေႃႈၸၢမ်းလႃႈ။ ၵမ်းလိုၼ်းသုတ်း ပေႃးတူၵ်းတၢင်းလူႉသုမ်း ၸင်ႇၵွႆႈပွင်ႇၸႂ်။ တူၵ်းတၢင်းလူႉသုမ်း ဢမ်ႇပႆႇပွင်ႇၸႂ်ၵေႃႈမီး ၵွပ်ႈပိူဝ်ႈဝူတ်ႈၽႂ်ၵေႃႈၵၢမ်ႇမၼ်း ပဵၼ်ၼင်ႇၼႆၶႃႈ။ ၵူၼ်းၼၵ်းၵမ်ႈၼမ်ၼမ် ပိူၼ်ႈလႄႇၵၼ်သိုဝ်ႉလႃးလႃး ဝၼ်းဢင်ႇၵႃႇ ပၢႆပေႃးမိူဝ်ႈၼႆႉ တၢင်းတီႈဢမ်ႇလီၵေႃႈ တူၵ်းသႂ်ႇတီႈၽႆး ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်း ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း ၽႂ်လႂ်သိုဝ်ႉၺႃးဝၼ်းဢင်ႇၵႃႇ တေၵိၼ်ၶဝ်ႈတႃႇလႂ်ၵေႃႈ ၵိၼ်ၶဝ်ႈၵပ်းၼမ်ႉတႃယူႇတႃႇသေႇ ပီႈၼွင်ႉႁဝ်းၶႃႈ မွင်ၵေႃႉၵိုင်ႉၵၢင်ႉ ၶုၵ်းၶူၼ်ႉဝူၼ်ႉ ဢူဝ်း ၵူဝ်ၽူဝ်ၵဝ်ဢမ်ႇလႆႈၵိၼ်လီၼေႃႈ ႁဵတ်းၼိူဝ်ႉႁဵတ်းပႃ ႁဵတ်းၶဝ်ႈႁဵတ်းၽၵ်းလီလီ တႃႇဝုၼ်ႇပုၼ်ႈၽွၼ်း ႁႂ်ႈၽူဝ်လႆႈမႃးၵိၼ် ႁႂ်ႈလုၵ်ႈလၢင်းလႆႈမႃးၵိၼ်ဢိမ်ႇ ၼွၼ်းဢုၼ်ႇ ႁွင်ႉၵိၼ်ၶဝ်ႈ ပဵၼ်တေႃးသ မေႃးႁ ထၢမ်ပိၼ်ႈၽိူၼ် ပိတ်ႉၽိူၼ် ၶဝ်ႈဝၢၼ်ႇ ၶဝ်ႈဝၢၼ်ႇၽၵ်း မိၼ်ဢွၵ်ႇၽၵ်းတူပတႅင်းပုၼ်ႉ ၸႃႉၸိူဝ်းၼႆႉ ႁႂ်ႈယူႇတႃႇသေႇ ၸိူဝ်းၸႃႉပဵၼ်ၼၢင်းယိင်းမွင်ၵေႃႉ ပေႃးဢမ်ႇလႆႈၵိၼ် ပိူၼ်ႈႁွင်ႉဝႃႈ ပေႃးဢမ်ႇလႆႈၵိၼ်ၶဝ်ႈႁူမ်ႈၽိူၼ် ပေႃးဢမ်ႇလႆႈတူၺ်းလိူၼ်ႁူမ်ႈႁူၺ်ႈ ပေႃးဢမ်ႇလႆႈဝူၺ်ႇမဵတ်ႉတႃႇႁူမ်ႈႁွင်ႈ ပေႃးဢမ်ႇလႆႈၵၢင်ႉၸွင်ႈႁူမ်ႈလူင်ႇ ပေႃးဢမ်ႇလႆႈသူင်ႇတၢင်းႁၵ်ႉတၢင်းပႅင်းတေႃႇၵၼ် မၼ်းပၼ်တၢင်းမႆႈတေႃႇၵၼ်ယူႇတႃႇသေႇ မွင်ပွၵ်ႈၼႆႉ ၸိူဝ်းၸႃႉပဵၼ်ပေႃႈပဵၼ်မႄႈ ၸေႇတၼႃႇတီႈလီ ၵူဝ်လုၵ်ႈၵဝ် ဢမ်ႇလႆႈၵိၼ်လီ ၵူဝ်လုၵ်ႈၵဝ်ယွမ် ၵူဝ်လုၵ်ႈၵဝ်တူင်း ၶတ်းၸႂ်ၵျိူဝ်းၸႃး ႁဵတ်းၶဝ်ႈႁဵတ်းၽၵ်းလီၽၵ်းဝၢၼ်ပၼ်လုၵ်ႈလၢင်း လုၵ်ႈလၢင်းမႃးဢဵၵ်းသႂ်ႇ ပိတ်ႉသႂ်ႇမေႃႈၶဝ်ႈမေႃႈၽၵ်း လႃႇႁင်းပေႃႈႁင်းမႄႈၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ၸႃႉၸိူဝ်းၼႆႉ ပဵၼ်တၢင်းၵျၢင်ႉလီၵမ်လီ ၵိရိယႃႇတၢင်းပဵၼ်ယူႇ ၼႂ်းပၢၼ်ၵူၼ်း ဢမ်ႇၸႂ်ႈဝႃႈ ၵိုင်ႉၵၢင်ႉၵလိူတ်ႈၵလၢတ်ႈ ၶႂ်ႈႁဵတ်းဢီႈသင်ၵေႃႈႁဵတ်း ၼွၼ်းၵေႃႈၼွၼ်း ၶိတ်းႁူဝ်ၶိတ်းႁၢင် ၼင်ႇႁိုဝ်ၵေႃႈမီး၊ ၽူဝ်မေးတေၵျွၵ်းၶၢမ်ႈၵွၵ်းႁူဝ်ၵၼ် တႃမိုဝ်းႁႆႇမၢၵ်ႇၵွၵ်းႁူဝ်ၵၼ်လဵၼ်ႈ ၼင်ႇႁိုဝ်ၵေႃႈမီး ဢမ်ႇၸႂ်ႈၶႃႈ။ မေးၵေႃႈလူဝ်ႇၼပ်ႉယမ်တေႃႇၽူဝ် ၽူဝ်ၵေႃႈလူဝ်ႇဢၢၼ်းၼႃႇတေႃႇမေး ၽူဝ်မေးၵေႃႈလူဝ်ႇမေႃတႃႇဝုၼ်ႇပုၼ်ႈၽွၼ်း ႁႂ်ႈႁဝ်းပဵၼ်ၽူႈယႂ်ႇၵူၼ်းလူင်ၵႂႃႇၼႃႈ။ ၼၼ်ႉပိူၼ်ႈႁွင်ႉဝႃႈ ပၢၼ်ပဵၼ်ၵူၼ်းၶႃႈ။ ၵူၺ်းၼႃႇဝႃႈ ပေႃးႁဝ်းပဵၼ်ၵူၼ်းၸရိူဝ်ႇၸရႃႇ ယိူင်ႈၵႂၢမ်းယွင်ႈၵူၼ်းငိူဝ်ႈ ၸႃႉၸိူဝ်းၼၼ်ႉၵေႃႈ ၼႃႈႁိူၼ်းႁဝ်းတေမီးၵႃႈၶၼ်တၢၼ်ႇၽူဝ်းယႂ်ႇလူင်ၵႂႃႇၵေႃႈ ယၢပ်ႇသေပိူၼ်ႈ ဢမ်ႇၸႂ်ႈၶေႃႈႁၢမ်ႈသီး။ ပေႃးၸိူင်ႉၼင်ႇၼၼ် ဝၼ်းဢၢင်ႇၵႃႇ ၶိူဝ်းတႆးပိူၼ်ႈလႄႉၵၼ်ၼႃႇ လွင်ႈၸႃႉၸိူဝ်းၼႆႉ ဢမ်ႇၸႂ်ႈၶေႃႈႁၢမ်ႈသီး။ ၵူၺ်းၼႃႇဝႃႈ ပဵၼ်ပုၼ်ႈၽွၼ်းလီ ၽႂ်မီးပၵ်းပိူင်လႄႈ ၽႂ်မီးယိူင်းမၢႆ ပၵ်းပိူင်ၼၼ်ႉ ပိၼ်ႇလၢႆႈလႆႈ ၵူၺ်းၼႃႇ ယိူင်းမၢႆၼၼ်ႉ ယႃႇပေပိၼ်ႇလၢႆႈ ပီႈၼွင်ႉႁဝ်းၶႃႈၼေႃႈ။ ယိူင်းမၢႆႁဝ်း ၽူဝ်မေးၶတ်းၸႂ် ႁႂ်ႈမီးႁိူၼ်းမီးယေး မီးပီႈၸေး ႁဝ်းလူဝ်ႇမီးတၢင်းၶတ်းၸႂ်ၶႃႈ။ ၵူၺ်းၼႃႇ ပၵ်းပိူင်မၼ်း ဢဝ်ပီၼႆႉ ဢဵၼ်ဢၼ်တီႈတေႁဵတ်းဢၼ်ၼႆႉ ႁႂ်ႈမၼ်းလႆႈလူးၼႆ ဢလူဝ်း ႁဵတ်းၵႂႃႇယူႇ မၼ်းမီးဢၼ်ၼၼ်ႉၶဝ်ႈမႃး ဢၼ်ၼႆႉၶဝ်ႈမႃး ႁဝ်းၵေႃႈလူဝ်ႇသုတ်းဢဝ်လူး သုတ်းၽၢႆႇသၢႆႉ သုတ်းၽၢႆႇၶႂႃဝႃႈ ၵႂႃႇၽၢႆႇသၢႆႉ ဢမ်ႇလႆႈ ၵႂႃႇၽၢႆႇၶႂႃဝႃႈၼႃႇ။ ယိူင်းမၢႆၼၼ်ႉ ပိူၼ်ႈဢမ်ႇလီပိၼ်ႇလၢႆႈ ၵူၺ်းၼႃႇဝႃႈ ပၵ်းပိူင်တၢင်းႁဵတ်း လွၵ်းလၢႆးလွၵ်းလဵၼ်းၼၼ်ႉ ပိၼ်ႇလၢႆႈလႆႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပီႈၸေး ဢမ်ႇလီၵႂႃႇၼႃႈ ၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃႉလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ မႃးသိူဝ်းၵူၼ်ႈမႃးႁူဝ် ၵႅပ်းတိၼ်ပႆႇလီၶႃႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃႉၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ တၼ်းတၼ်းယႃႉယႃႉ တႃႇႁဵတ်းႁႅၵ်ႈလႆႈမိူဝ်ႈၼႆႉၶႃႈ ႁွင်ႉၶႂၼ်ၶႂၼ်မႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈယူႇၶႃႈ သၢႆၶူၼ်ႁူဝ်လႆႈယူႇၶႃႈ ၼႂ်းဝၼ်းမိူဝ်ႈၼႆႉၼေႃႈ လွင်ႈၽုၵ်ႇလွင်ႈသွမ်ႈ တေၽုၵ်ႇတေသွမ်ႈ တေတီႈ တေပၢတ်ႇတေထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇၵေႃႈ ယႃႇပေလိုမ်းၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သီႇၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃးတႃႇသေႇ တေပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ပုၵ်ႉၸေႃႇလႆႈတီႈမႄႈတႅင်ၶႃႈၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၶွင်တႄႉတႄႉၶႃႈ။ ၵႂႃႇပုၵ်ႉၸေႃႇတီႈမႄႈတႅင်ၶႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး တီႈတၢင်းငွၵ်း ၸပ်းၵၼ်တင်းသႅင်ႇ တီႈပိူၼ်ႈႁပ်ႉၵိၼ်ၸၢင်ႈလၢင်ႉ လူတ်ႉလႃးၵႃးၶီႇ ၶဝ်ႈၵႂႃႇၼႂ်းသႅင်ႇၵႅတ်ႉၶူၼ်ႁူဝ် တီႈငဝ်းမႆႉလူင်ၼၼ်ႉၶႃႈ။ ပုၵ်ႉၸေႃႇတီႈၼၼ်ႈ မိူင်းငၢႆး ၼႃးဝၢႆး မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇတီႈ ဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ၶႃႈ ၵႂႃႇပုၵ်ႉၸေႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၶဝ် ၵႂႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉဝၢၼ်ႈမႂ်ႇမွၵ်ႇၸမ် တႃႈမၢၵ်ႇၵႅင်း ၵႂႃႇပုၵ်ႉၸေႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉၼေႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ ပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ သူၶႃႈပေႃႈ။ ဝႃႈႁိုဝ်လုၵ်ႈ။ ဢေႃႈ တေၶႂ်ႈယၢႆႉႁွင်ႈၼႆႉ တေဝၼ်းလႂ်တေလီၶႃႈၼၼ်ႉပေႃႈ။ မီးဝၼ်းထီႉ 3 ဝၼ်းထီႉ 4 ၼႃႈ ၶႅမ်ႉၼႃႈ။ ဢေႃႈ ၸႃႉ ယူႇတၢင်းႁၢင်လူင်ၼႆႉ ၵႂႃႇတၢင်းသီႇဝူင်းငိုၼ်းပုၼ်ႉၼေႃႈပေႃႈ။ လႆႈ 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 ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လႄႈ ၸဝ်ႈတီႈၸဝ်ႈတၢင်းပႃးၼႃႈ။ ဢေႃႈၶႃႈ။ ပုၵ်ႉၸေႃႇတီႈလႂ်လႃႇလုၵ်ႈ ယူႇၵဵင်းမႆႇ။ ပုၵ်ႉၸေႃႇတီႈႁိမ်းဝတ်ႉသီသုၽၼ်းၼႆႉဢေႃႈပေႃႈ။ ဢေႃႈ တီႈၼၼ်ႈၼၼ်ႉ တီႈမႃးလႆးသမုၼ်ၽႆးၼေႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ပေႃႈၸရေး။ ဢေႃႈ ဝႃႈႁိုဝ်လူး။ ဢေႃႈ ၶႃႈၶႂ်ႈထၢမ်ပေႃႈၸရေး ဝၼ်းတႆႇတဵၼ်းသူးလၢပ်ႈဢေႃႈ။ ဢိူဝ်ႈ လုၵ်ႈၵိူတ်ႇဝၼ်းသင်လုၵ်ႈ။ ပဵၼ်ဝၼ်းၸၼ်ဢေႃႈ။ တၼင်းလႃႇ ဝၼ်းၸၼ် တႆႈဝၼ်း လိူၼ် 7 လွင်ႈ 3 ၶမ်ႈ ပွၵ်ႈတႃႇႁူး ဝၼ်းပုတ်ႉ တီႈ 3 ၼႆႉၼႃႇ။ ဢေႃႈ ဢေႃႈၶႃႈ ဢေႃႈ ၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ။ လုၵ်ႈၸွႆႈလႆႈမႃးလႃႇလုၵ်ႈ။ တီႈႁိူၼ်းမႄႈပႃႇၵီႇၼႆႉၶႃႈဢေႃႈ။ ဢေႃႈ ယူႇဝဵင်းပႃႇပဝ်ႇႁၼ်ႉၼႄႇ။ ဢေႃႈ ယူႇဝဵင်းပႃႇပဝ်ႇၼႆႉၶႃႈ။ ယူႇဝၢၼ်ႈလႂ်လႃႇလုၵ်ႈ။ ယူႇဝၢၼ်ႈပုင်ႇထေႇဝီႇဢေႃႈ။ ဢိူဝ်ႈ လႆႈလႆႈ ယူႇလီမၢၵ်ႈမီးၼႃႇလုၵ်ႈ။ ဢေႃႈ မႂ်ႇသုင်ၶႃႈ။ ၶႃႈ ၶႃႈ ၶႃႈ။ ပေႃးမိူၼ်ၼင်ႇၶမ်ႈၶိုၼ်းလိူၼ်လႅင်း ၸိူဝ်းငၢႆး ၸၢႆးၸွင်ႇတေဝၼ်းၶိုၼ်းၶႆႈၸႂ် ပိူဝ်ႈမီးႁူမ်ႈႁိမ်းၵၼ် ၸွမ်းၵၼ် ပၼ်ဢၼ်ပိူၼ်ႈၵႂႃႇၵေႃႈပႆႁိုဝ် ယႃႇပေလိုမ်းၵေႃႈ ဢမ်ႇၸၢင်ႈလိုမ်းလႆႈ ႁႂ်ႈၸႂ်ၵွၼ်ႇႁိုဝ် ၶမ်ႈၶိုၼ်းလိူၼ်လႅင်းၸိူင်ႉၼႆ။ ပေႃးထိုင်ၶိင်ႇယၢမ်းၶမ်ႈလိူၼ်လႅင်းၸိူင်ႉၼႆ ၼၢင်းပဵၼ်သင်ပႆမႃးယိၼ်းၽၢၼ် မိူဝ်ႈမီးယူႇဢွင်ႈဢူၵ်းၸႂ် ၸွမ်းၼၼ်ႉ ႁႃၵၼ် ႁၢင်ႈၶၢင်ႈၼမ်ၼွင်ႉ ႁႂ်ႈမူၼ်ႈသိူဝ်းၸွမ်းၵၼ် မိူဝ်ႈယၢမ်းၼၼ်ႉ ႁႂ်ႈၸႂ်ၵွၼ်ႇႁိုဝ် ၶမ်ႈၶိုၼ်းလိူၼ်လႅင်းၸိူင်ႉၼႆ ယႃႇပေလိုမ်း ပဵၼ်ၸိူင်ႉၼင်ႇၼႆ ၼွင်ႉၼၢင်းလႆႈယၢပ်ႇၶီၸႂ် ၸွမ်းတႃယိူဝ်ႈၶိုဝ်းၶႃႈ တူၺ်းၵွၼ်ႇလိုဝ်း လူႇလိူၼ်လွၼ်ႉၼႂ်းၵၢင်ႁၢဝ် ပၼ်သၢႆႁိူဝ်ႈလႅင်းသႂ် ၵႅၼ်ႇလီသိူဝ်း မိူဝ်ႈဢၼ်ႁဝ်းလႆႈႁၵ်ႉၵၼ်မႃး ယၢမ်းလႂ် ၸၢႆးပႆႇယူႇႁိမ်းလႂ်။ ယႃႇပေလိုမ်း ပဵၼ်ၸိူင်ႉၼင်ႇၼႆ ၼွင်ႉၼၢင်းလႆႈယၢပ်ႇၶီၸႂ် ၸွမ်းၸႂ်ယူႇၵူႈၶၢဝ်း တူၺ်းၵွၼ်ႇလိုဝ်း လူႇလိူၼ်လွၼ်ႉၼႂ်းၵၢင်ႁၢဝ် ပၼ်သၢႆႁိူဝ်ႈလႅင်းသႂ် ၵႅၼ်ႇလီသိူဝ်း မိူဝ်ႈဢၼ်ႁဝ်းလႆႈႁၵ်ႉၵၼ်မႃး ယၢမ်းလႂ် ၸၢႆးပႆႇယူႇၶႅပ်းႁိမ်းလႂ်။ ပေႃးထိုင်ၶိင်ႇယၢမ်းၶမ်ႈလိူၼ်လႅင်း ၸိူင်ႉၼႆ ၼၢင်းၵႅၼ်ႇသင်ပႆမႃးယိၼ်းၽၢၼ် မိူဝ်ႈမီးယူႇဢွင်ႈဢူၵ်းၸႂ် ၸွမ်းၼၼ်ႉ ႁႃၵၼ် ႁိမ်းၽၢင်ၶၢင်ႈၼမ်ၼွင်ႉ ႁႂ်ႈမူၼ်ႈသိူဝ်းၸွမ်းၵၼ် မိူဝ်ႈယၢမ်းၼၼ်ႉ ႁႂ်ႈၸႂ်ၵွၼ်ႇႁိုဝ် ၶမ်ႈၶိုၼ်းလိူၼ်လႅင်းၸိူင်ႉၼႆ။ ၶမ်ႈၶိုၼ်းလိူၼ်လႅင်းၶႃႈ ၼမ်ႉၵႂၢမ်းၶွင်ၼၢင်းၼၢင်း ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႈတီႈၼိုင်ႈၵေႃႈ ၶုၼ်သၢမ်လေႃး ၼၢင်းဢူးပဵမ်ႇၶႃႈ ၼမ်ႉၵႂၢမ်းၶွင်ၼၢင်းမုၼ်မိူင်း လွမ်မုၼ်တူၼ်ႈၸႂ်ပၼ်ၶႃႈ ပီႈၼွင်ႉႁဝ်းၶႃႈ။ တၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ ပုၵ်ႈၸေႃႇၶွင်တႄႉတႄႉလႆႈ ၼႂ်းဝဵင်းပဵင်းလူင်ၶႃႈၼေႃႈ။ တႄႇၼင်ႇ ၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ဢမ်ႇၸႂ်ႈၶွင်ၵႃႉၶွင်ၶၢႆ ဢမ်ႇၸႂ်ႈလွင်ႈလၢတ်ႈလဵၼ်ႈလၢတ်ႈလၢႆ ဢမ်ႇၸႂ်ႈလႆႈၵႃႉၶၢႆ မိူၼ်ၼင်ႇၶူဝ်းၵုၼ်ႇ ၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ။ မီးႁႂ်ႈပုၵ်ႈ ၸေႃႇၵူဝ်းၵႂႆႇ တီႈလဵဝ် ဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႈၸေး။ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထု ၽူႈႁၢင်ႈဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ မိူဝ်းပူႇၸေႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းႁႅင်ၶႃႈဢေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တီႈသႅင်ႇမႂ်ႇႁိူၼ်းမႂ်ႇပိူၼ်ႈၼၼ်ႉၶႃႈ။ သႅင်ႇၼွင်ႉၼၢင်းပေႇ ဢိင်ၽိမ် ဢေႃးရဝၼ်းၶႃႈ။ ၵႂႃႇပူႇၸေႃႇတီႈလႂ် ဢမ်ႇတၼ်းၶိုတ်းပိူၼ်ႈ ယူႇတၢင်းၼၼ်ႉ ယူႇတၢင်းၼႆႉ တေပူႇၸေႃႇၶွင်တႄႉတႄႉ လႆႈတီႈလႂ် ဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇ တီႈမၢႆၽူင်းၶၢဝ် ပေႃႇၸေးလေးပၢၼ်ၵဝ်ႇလႆႈ မိူဝ်းၽုၺ်ႇၵႂၢမ်းၼႄ ဢမ်ႇၼၼ်ၵေႃႈ တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပူႇၸေႃႇလႆႈၶႃႈ ၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႉၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇပူႇၸေႃႇတီႈၼူၼ်းထပူႇရီးၶႃႈဢေႃႈ။ တီႈသႅင်ႇၸၢႆးႁူဝ် ၼၢင်းသီၼူၼ်း ၼၢင်းသီၼူၼ်း ၸၢႆးႁူဝ် ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵွၼ်ႇ တီႈၼွင်ႉတႃႇမႆႈၸႂ်ၸွမ်းၼႃႇၶႃႈ တူဝ်ႁဝ်းၼႄႇ ၽူဝ်ႁဝ်းၼႄႇ မေးႁဝ်းၼႄႇ လုၵ်ႈလၢင်းႁဝ်းၼႄႇ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ပဵၼ်ၽူႈဢၼ်ႁူဝ်ထူဝ်းတၢင်း ၼႃႈႁိူၼ်းတႃယေး ႁႃလဵင်ႉ ၼႃႈႁိူၼ်းတႃယေးၼႄႇ ၸႃႉၸိူဝ်းၼႆႉၶႃႈ။ ၽူႈမီးၼမ်ႉၵၢမ်ႇၶဵဝ် ၸတႃႇဝႃႇသၼႃႇ ဢူၼ်ပိူဝ်ႉ ၵႂၢမ်းတႆးႁဝ်း ပိူၼ်ႈႁွင်ႉဝႃႈ ပဵၼ်ပီမႃႉၶၢမ်ႇၶႃႈ။ ၼႂ်းပီၵေႃးၸႃႇ 1388 ၶု ပီမႃႉပီၼႆႉၶႃႈ ၵေႃႈၵိူတ်ႇပီၼူၶႃႈ။ တင်းထဝ်ႈတင်းၼုမ်ႇၶႃႈ ယူႇၼႂ်းလူၵ်ႈလေႃးၵ လေႃးၵီႇယ လေႃးၵုတ်ႉတရသေႇတၼႆႉၵေႃႈ ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိူမ်လူင်ၶႃႈ။ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႈတႃႇႁူး ဝၼ်းပုတ်ႉ တၢင်းၵၢင်ဝၼ်းၵၢင်ၶိုၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉၶႃႈ။ ယူႇၼႂ်းၽွင်းယၢမ်းၵၢမ်ႇ ၸတႃႇဝႃႇသၼႃႇ ဢူၼ်ပိူဝ်ႉၼႆလႄႈ လွင်ႈဝႃႈမႃႉၶၢမ်ႇၵေႃႈ ပွင်ႇဝႃႈ ၵုသူဝ်ႇလႄႈ ဢၵုသူဝ်ႇၼၼ်ႉၶႃႈ။ ပိူၼ်ႈတေမႃးတူႉတႅၵ်ႈတႅင်ႇၼိူင်းဝႃႈ ၽႂ်မီးၵုသူဝ်ႇၼမ် ၽႂ်မီးဢၵုသူဝ်ႇၼမ် ၽႂ်မီးၵုသူဝ်ႇဢေႇ ၽႂ်မီးဢၵုသူဝ်ႇဢေႇ ၵုသူဝ်ႇလႄႈ ဢၵုသူဝ်ႇ တေမႃးတူႉတႅၵ်ႈတႅင်ႇၼိူင်းၵၼ်သေလႄႈ ၽႂ်ႁဵတ်းႁၢင်ႈသၢင်ႈပွင် ၵုသူဝ်ႇၽွၼ်းလီ ဢမ်ႇႁူႉၸၵ်းႁဵတ်းႁေ ပွၵ်ႈပၢၼ်ဢွၼ်ၵေႃႈ ဢမ်ႇလႆႈႁဵတ်းႁၢင်ႈသၢင်ႈပွင်မႃး ၸၢတ်ႈၼႆႉမႃး ပဵၼ်ၵူၼ်းတုၵ်ႉၶ တုၵ်ႉယၢပ်ႇ တုၵ်ႉၽၢၼ် ၸႃႉၸိူဝ်းၼႆႉၶႃႈ။ ပေႃးလႆႈၵိရိၵႄႈၶႆ မူၼ်ႉမႄး ၶတ်းသီ သုၵ်ႈသူၺ်ႇလၢင်ႉ ၵၢမ်ႇၸတႃႇဝႃႇသၼႃႇ တူဝ်ၸဝ်ႈၵဝ်ႇႁဝ်းၵေႃႈ တေဢမ်ႇလႆႈတူၵ်းတၢင်းလူႉသုမ်းၶႃႈ။ မွင်ၵေႃႉၵူၼ်းၵေႃႉလဵဝ် ႁႃလဵင်ႉၵေႃႈပုၼ်ႉဝႃႈ ပဵၼ်သီႇႁႃႈသူပ်းပုၼ်ႉ၊ မွင်ၵေႃႉၵူၼ်းသွင်ၵေႃႉ မၢၵ်ႇဢွၵ်းဢေႃသွင်ႁူၺ်ႇ တႃသီႇႁူၺ်ႇ ႁႃလဵင်ႉၵူၼ်းၼႂ်းႁိူၼ်း ဢလူဝ်းလူဝ်းလူဝ်း ပဵၼ်ၵဝ်ႈသူပ်း 10 သူပ်းပုၼ်ႉ ႁဵတ်းၵႂႃႇႁဵတ်းမႃး လႆႈလူႉႁၢႆတၢႆပႅတ်ႈ။ ၵဝ်ႈသူပ်း 10 သူပ်းၵေႃႈ ပေႃးလႆႈတူၵ်းတၢင်းယၢပ်ႇၵိၼ်း ပေႃးလႆႈဢိုပ်းၶဝ်ႈဢိုပ်းၼမ်ႉ ၼၼ်ႉၶႃႈယဝ်ႉ။ ပေႃးႁဝ်းဢမ်ႇလႆႈလူႇလွမ်လုမ်းလႃး ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉ မိူဝ်ႈတိုၵ်ႉမၢၵ်ႈမီးလီ ပဵၼ်ၵတ်းယဵၼ်တူဝ်းတွၼ်း ၵေႃႈဢမ်ႇႁၼ်တၢင်းဢယေးယႂ်ႇၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း ၽဵတ်ႈပၢင်းမႃး ၵူဝ်းၵႆႇ ၽႆးၸပ်းတဵၼ်းတႆႈ ၼင်ႇႁိုဝ်ႁဝ်းၶႃႈတေလႆႈသၢင်ႈၵၢၼ်လီ ၵွပ်ႈမူးၵုသူဝ်ႇ လႆႈလဵင်ႉလုၵ်ႈလဵင်ႉလၢင်း လဵင်ႉပေႃႈလဵင်ႉမႄႈ မၼ်းၵေႃႈပဵၼ်ၵုသူဝ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႉၸုင်ႇယဝ်ႉၶႃႈ တီႈတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ပီႈၼွင်ႉမႄႈၸၼ် ဝၢၼ်ႈလူင်ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပလုင်ပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တၢင်းဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ ပႃႇၵေႃႇလမ်း ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပူႇၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ် သႅင်ႇတေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်ႉ ၶူဝ်းၼုင်ႈၶူဝ်းဝႆ ၵႂႃႇပူႇၸေႃႇလႆႈတီႈၼၼ်ႈၶႃႈ။ တႃႇတီႈတေတႆႈဢဝ်ၸုၵ်းဢဝ်လၢပ်ႈၵၼ်ၶႃႈ။ ၸိူဝ်းၸႃႉ လူဝ်ႇမၢၵ်ႈလူဝ်ႇမီး ၵၢမ်ႇ ၸတႃႇဝႃႇသၼႃႇ ပိုတ်ႇၽုၺ်ႇႁူမ်ၸူမ်း ႁပ်ႉတွၼ်ႈဢဝ် သုၼ်ႇလၢပ်ႈ ၸုင်လၢပ်ႈ ၸိူဝ်းၸႃႉ ၵျိူၵ်ႈသိုဝ်ႉထီႇ ထူဝ်းမၢၵ်ႇၵွင်ႈထီႇၵၼ် တင်းၼႂ်းမိူင်းၼွၵ်ႈမိူင်း ၸႃႉၸိူဝ်းၼႆႉၶႃႈ။ ၵူဝ်းၵႆႇ ၾႆးၸပ်းတဵၼ်း တႆႈလႆႈ ဝၼ်းထီႉ 3 ဝၼ်းထီႉ 4 ဝၼ်းထီႉ 5 ဝၼ်းထီႉ 6 ဝၼ်းထီႉ 9 ဝၼ်းထီႉ 10 11 လႄႈ 12 ဢၼ်ၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၶႃႈ။ မိူဝ်ႈၼွင်ႉပီႈၼွင်ႉ တၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ် မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပူႇၸေႃႇလႆႈ တီႈၼၼ်ႈၶႃႈဢေႃႈ။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈ ၼွမ်းဝႆႈ ၶွပ်ႈၶုၼ်း မုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ မဝ်ႇၵႃႇၵဵဝ်ႇၸႃႇ လေႃႇမုၼ်တူၼ်ၸႂ်ပၼ် ၵူႈၸုၵူႈသႅၼ်းၶႃႈ။ ၶႅၼ်းတေႃႈ လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးသႅင်ၾႆး ဢေႃးဝႃႇတ တြႃးၵဵဝ်ႇၸႃႇ တႃႇဝုၼ်ႇပုၼ်ႈၽွၼ်း တီႈမီးတၢင်းၵျၢမ်ႇမႃႇၶတ်းၸႂ် တီႈၶတ်းၸႂ် ၵူႈဝူင်ႈၵူႈဝၼ်း ၵူႈလိူၼ်ပီ ပဵၼ်ၽွၼ်းလီၵေႃႈ ႁႂ်ႈယူႇပႃႇတႂ်ႈမၢႆမီႈဝၢၼ်ႈမိူင်း ႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး တင်းၵဵဝ်ႇၸႃႇ သိၼ် သမႃႇထိ ပိင်ႇၺႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၶႅမ်ႉလီၼႃႇၶႃႈ။ လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးသႅင်ၾႆးထွင်ႇ ပိူင်ပၼ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇ လူင်ႉလႅၼ်ႇၵၼ်သေၵမ်းၶႃႈ။ ယႃႇပေလႆႈပဵၼ်ၵူၼ်းမိူၵ်ႈၵူၼ်းလိူင်းၵၼ်ၼေႃႈ။ မီးတၢင်းႁတ်းႁၢၼ် ပွင်ၵၢၼ်မေႃႁႃလဵင်ႉတွင်ႉ ၵေႃႈမေႃသေႃႇသူၼ်း ႁႂ်ႈတူဝ်ၸဝ်ႈၵဝ်ႇ ဢမ်ႇပဵၼ်ၵူၼ်းၶီႈၶၢၼ်ႉ ယူႇလၢႆၵိၼ်လူင် ယူႇလူင်ၵိၼ်လၢႆၶႃႈ။ မီးတၢင်းႁတ်းႁၢၼ်ပွင်ၵၢၼ် ၵေႃႈမီးပလိၵ်ႈမေႃၺၢပ်ႈ လေႃးၽ တေႃးသ မေႃးႁ တၼ်ႇႁႃ ၵိလေႇသႃႇ တူဝ်ၸဝ်ႈၵဝ်ႇ။ ယႃႇပေၶတ်းၸႂ်ၵျိူဝ်းၸႃး လူဝ်ႇလူဝ်ႇ ၵဝ်ၶႅၼ်ႇၼႃႇ ၵဝ်လူင်ႉလႅၼ်ႇၼႃႇ ၵဝ်တေသမ်ႇတေၸႂႃး ၸွမ်းႁႅပ်ႇ ၸွမ်းႁႅမ် ၸွမ်းလမ်း ဢဝ်မိတ်ႈလႅဝ်းၵွင်ႈၵၢင်ႇ ၸွမ်းပၢတ်ႇၸွမ်းထိူဝ် ၵူၼ်းၼႂ်းမိူင်းၶူင်းၵၢင် ဢမ်ႇမီးဢလုဢထူးသင် ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈ ပၼ်ႁႅင်းၸႂ်ၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ။ မိူဝ်ႈၽုၵ်ႈ တေၵႂႃႇပူႇၸေႃႇတီႈၵျွင်းဝတ်ႉၽြႃးသိင် ပေႃႈၸေးလေးလႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ပူႇၸေႃႇလႆႈ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်းလႄႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်း ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ် သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ်ၶႃႈ တီႈတေလူသၢင်ႈၵၢၼ်းၵမ်ဝႃႇၵၼ်ၼေႃႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပူႇၸေႃႇတီႈဝဵင်းလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႇ သၵ်းၸေး မီးၸေးမီးၸုင် ဢႃႇယုင်ႇ တၢင်းၵိၼ်တၢင်းယမ်ႉ ဢမ်ႇဝႃႈ ငႃးၽိူၵ်ႇ ငႃးလမ် ထူဝ်ႇပဵတ်း လေႃႇ ၶွင်လီ ဝဵင်းလၢင်းၶိူဝ်း မိူင်းယႃၶၼ်းဝၢၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၶႃႈ ၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၶဵဝ် ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ ဢၼ်ၼႆႉမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတေႃႇႁူဝ် ဝၼ်းပုတ်ႉ တီႈ 3 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး တေႁူပ်ႉထူပ်းၺႃး လိူၼ် 7 လွင်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ပဵၼ်ဝၼ်းလီဝၼ်းမျၢတ်ႈဝၼ်းထူးၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉဢေႃႈ။ ၸိူဝ်းၸႃႉၵိူတ်ႇပီမႃႉ ၸေႇတီႇထၢတ်ႈမျၢတ်ႈ ပဵၼ်ၸေႇတီႇၵွင်းမူး သဝေႇတၵွင်ႇ ၼႂ်းဝဵင်းယၢင်ႇၵုင်ႈ ၼႂ်းဝဵင်းတႃႈၵုင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ၵူၺ်းၼႃႇ ပွၵ်ႈတေႃႇႁူဝ်ဝၼ်းပုတ်ႉ ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိူၼ်ၶူး ပွၵ်ႈတေႃႇႁူဝ်ၶိူဝ်းတႆး ဢမ်ႇလႄႇၵၼ်ၶႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတႄႇၸႃႉပုၵ်းႁိူၼ်းမႂ်ႇဢေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၶုၼ်ၼၢင်း ဢမ်ႇလီတႄႇၸႃႉဢွၵ်ႇတိုၵ်းယိုဝ်းလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်ၵႂၢႆးဢေႃႈ ဢမ်ႇလီတႄႇၸႃႉသိုဝ်ႉၵႂၢႆးမႃးလဵင်ႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းမႁႃႇသလေႃးၵ ဢဝ်ၼၢင်းယိင်းငိူဝ်ႈ မႃးပဵၼ်မေး ဢမ်ႇလီတႄႇၼႃႈႁိူၼ်းတႃယေးၶႃႈ။ သၢႆၶူၼ်ႁူဝ်ၵႅတ်ႇ ၶူၼ်ႁူဝ်ထႃႈ ၶူၼ်ႁူဝ်ငွၵ်း ၶူၼ်ႁူဝ်ၵေႃႈပႆႇလီ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇၶႃႈ။ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် မဝ်ႇၵႃး ႁူပ်ႉထူပ်းၺႃးတၢင်းႁိူင်းပိုင်ႈသႂ် ၽႃႇတီႇသႅင်ႇၶိတ်ႉ တူၵ်းသႂ်ႇၼၢင်းၽၢတ်ႇ သီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈ။ ၶိင်ႇၼႃႇလီႇၵွင်ႈ မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼၢင်းၽၢတ်ႇ 22 ၸိုဝ်ႈ ၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈၸွၼ်ႉယႃႉ ထူမ်ၼႃးလိၼ် သိုဝ်ႉၶၢႆတီႈလိၼ် ၵႂႃႇလၢႆႈဢဝ်ၸိုဝ်ႈပဵၼ်ၸိုဝ်ႈႁဝ်း တီႈၼႃးလိၼ် ၶႅမ်ႉၼႃႇၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်ၵေႃႈ ၶႅမ်ႉၼႃႇၶႃႈ။ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ၵေႃႈလႆႈလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ။ ဝၼ်းႁူဝ်ၶဝ်ႈ သိုဝ်ႉသတ်းလဵင်ႉလႆႈလီၼႃႇၶႃႈ။ ငိူင်ႉဝဵၵ်ႈၵႂၢႆးမဵဝ်းလဵဝ်ၶႃႈ။ တေႃႇငိုၼ်းၶမ်းၽၢၵ်ႇဝႆႉၼႂ်းပၢၼ်ႇငိုၼ်း လူဝ်ႇလူဝ်ႇလူဝ်ႇ ၶႅမ်ႉၼႃႇၶႃႈ။ ပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း သူးတွင်းတိူင်ႇ ဢထိၵ်ႉထၢၼ်ႇ တီႈပဵၼ်မင်ႇၵလႃႇ မိူဝ်းၼႃႈၽွၼ်းလီ တေၸွမ်းမႃးပဵၼ်ပၢၵ်ႇတူပ်ႉႁဵင်တူပ်ႉၶႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇ ၽႄႈသျႄး ပၼ်ၼိၵ်ႉတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၼမ်လိူင်သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ တီႈယွၼ်းသူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ လႆႈယဝ်ႉလႆႈထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ႁူဝ်ယႃႇပေႁိူတ်ႇ ႁၢင်ယႃႇပေႁႅင်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ထပ်ႈထႅင်ႈပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးသႅင်ၽႆး သိၼ် သမႃႇထိ ပိင်ႇၺႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးတူဝ်တွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃးသျႃးမျႃး မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ထႅမ်ၸွႆႈၼၢင်းသိူဝ်းမူၼ်ႈၸႂ် မွင်ၸႂ်ၸွမ်းၸၢႆး လိူၼ်လႅင်းဢူၺ်းၵွပ်ႈသင် ၵၢမ်ႇႁၵ်ႉဢွၼ်ႇၼၢင်းပေႉႁၢႆၼႆ ႁိုဝ်တေႁၼ် ၶိုၼ်းဝၼ်းၸၢႆးလၢတ်ႈယွၵ်ႇ ၵႂၢမ်းႁၵ်ႉၸၢႆးလၢတ်ႈမွၵ်ႇတႂ်ႈ